မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်မီႇတီႇယႃႇ ၶဝ်တင်းသဵင်ႈၼႆႉၶႃႈဢေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 16 လိူၼ်ထူၼ်ႈ 11 2025 ၼႆႉၶႃႈၼေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ သိုၵ်းမၢၼ်ႈၼႆႉၶႃႈ တဵၵ်းၸႂ်ႉႁႂ်ႈသိုၵ်းၵူဝ်းၵၢင်ႉ MNDAA ထွႆထွၼ်ဢွၵ်ႇ ၸွမ်းၸိူဝ်းသဵၼ်ႈတၢင်းလူင် မိူင်းႁူမ်ႈတုမ် လႃႈသဵဝ်ႈ သီႇပေႃႉ ၼႂ်းဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇၼႆႉ ပဵၼ်ဝၼ်းလိုၼ်းသုတ်းၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ ၶႃႈတိုၼ်းလၢတ်ႈဝႆႉ ၸဵမ်မိူဝ်ႈ တၢင်းၽၢႆႇသိုၵ်းမၢၼ်ႈလႄႈ တင်း TNLA ၶဝ် ၵိုတ်းလိုဝ်ႈ ၵိုတ်းတိုၵ်းၵၼ်ၼၼ်ႉယဝ်ႉၼႆႉၼေႃႈ။ ၶႃႈတိုၼ်းလၢတ်ႈဝႃႈ ပေႃးသိုၵ်းမၢၼ်ႈၵိုတ်းတိုၵ်းၵၼ်တင်းသိုၵ်းလွႆယဝ်ႉ ၶဝ်တေႁႃပိုတ်ႇပၢင်တိုၵ်းထႅင်ႈၸုမ်းၼိုင်ႈ ဢၼ်ၼႆႉၶႃႈလၢတ်ႈဝႆႉၼႆႉၶႃႈ။ ၵဵဝ်ႇၵပ်းလွင်ႈၼႆႉ လႅင်ႇၶၢဝ်ႇၼႃႈသိုၵ်းၵမ်ႈၽွင်ႈလၢတ်ႈဝႃႈ ယူႇတီႈၶွင်ႇသီႇသိုၵ်းမၢၼ်ႈၼႆႉ လႆႈတဵၵ်းၸႂ်ႉႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ထွႆထွၼ်ဢွၵ်ႇ ၸိူဝ်းၸွမ်းသၢႆသဵၼ်ႈတၢင်းလူင် မိူင်းႁူမ်ႈတုမ် လႃႈသဵဝ်ႈ သီႇပေႃႉ ၼႂ်းဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇၼႆႉ ႁႂ်ႈပဵၼ်ဝၼ်းလိုၼ်းသုတ်း ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 11 လိူၼ်ၼူဝ်ႇဝႅမ်ႇပႃႇၼၼ်ႉ ၸုမ်းတူဝ်တႅၼ်းတပ်ႉသိုၵ်းၵူဝ်းၵၢင်ႉလႄႈ တင်းၶွင်ႇသီႇသိုၵ်းမၢၼ်ႈၶဝ် လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈႁူင်းႁႅမ်းၸၢင်ႉသွင်တူဝ် တီႈဝဵင်းလႃႈသဵဝ်ႈၼႆႉၶႃႈ။ တီႈၼႂ်းပၢင်ႁူပ်ႉထူပ်းၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈ တဵၵ်းၸႂ်ႉႁႂ်ႈ ၸုမ်းသိုၵ်းၵူဝ်းၵၢင်ႉ MNDAA ၼႆႉၼေႃႈ ထွႆထွၼ်သိုၵ်းဢွၵ်ႇပၼ် ၸွမ်းၸိူဝ်းသဵၼ်ႈတၢင်းလူင် မိူင်းႁူမ်ႈတုမ် လႃႈသဵဝ်ႈ သီႇပေႃႉ ဝႃႈၼႆသေတႃႉ ၵူၺ်းၵႃႈ ၽၢႆႇသိုၵ်းၵူဝ်းၵၢင်ႉၶဝ် ဢမ်ႇယွမ်းႁပ်ႉ ဢၼ်သိုၵ်းမၢၼ်ႈတုၵ်းယွၼ်းမႃးၼႆႉၼႆၶႃႈ။ ၼႂ်းဝၼ်းထီႉ 20 ၼႆႉ ၶဝ်ၸီႉသင်ႇႁႂ်ႈထွႆပၼ် ၸွမ်းၸိူဝ်းသဵၼ်ႈတၢင်းလႃႈသဵဝ်ႈ သီႇပေႃႉ တင်းသဵင်ႈၼႆၶႃႈ။ ၽၢႆႇသိုၵ်းၵူဝ်းၵၢင်ႉၶဝ် ဢမ်ႇယွမ်းႁပ်ႉ ၼႂ်းၼႃႈလိၼ်ၶဝ်ၸိူဝ်းၼၼ်ႉ ၶဝ်ဢမ်ႇၸၢင်ႈၶၢႆႉပၼ်သေတီႈ သိုၵ်းမၢၼ်ႈၶဝ်ၼႆႉ ၸႂ်ယႂ်ႇပိုင်ႈဢိင် မိူင်းၶႄႇ ၸွႆႈႁဵတ်းပၼ်ၶဝ်ၵူၺ်း ဝႃႈၼႆၶႃႈ။ ယၢမ်းလဵဝ် တီႈဝၢၼ်ႈႁူဝ်ယႃႉ ၽၢႆႇၼွၵ်ႈဝဵင်းလႃႈသဵဝ်ႈၸိူဝ်းၼၼ်ႉ ၶွင်ႇသီႇသိုၵ်းမၢၼ်ႈလႄႈ တင်းတပ်ႉသိုၵ်းၵူဝ်းၵၢင်ႉ MNDAA မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉသေလႄႈ တီႈၶူဝ်သီႇပေႃႉၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈလႄႈ တင်းသိုၵ်းၵူဝ်းၵၢင်ႉ ၶဵင်ႇတႃႉၵၼ် ပိၵ်ႉဢိုတ်းဝႆႉ ဢမ်ႇႁႂ်ႈလတ်းၽၢၼ်ႇၵႂႃႇမႃးလႄႈ ႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်းၵႂႃႇမႃး ၵမ်ႈၽွင်ႈမီးလွင်ႈယၢပ်ႇၽိုတ်ႇၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၼႆႉ ၵုမ်းၵမ်လႆႈၸွမ်းၸိူဝ်းသဵၼ်ႈတၢင်းမိူင်းႁူမ်ႈတုမ် ဝဵင်းလိူဝ်ႇ သီႇပေႃႉသေတႃႉ ပွတ်းသဵၼ်ႈတၢင်းမိူင်းႁူမ်ႈတုမ် သီႇပေႃႉ လႃႈသဵဝ်ႈၼၼ်ႉတႄႉၵေႃႈ တိုၵ်ႉပဵၼ်ၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ် ၵုမ်းၵမ်ဝႆႉယူႇလႄႈ ၸင်ႇဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ ၶႂ်ႈဢၢၼ်းၶိုၼ်းၵုမ်းၵမ်လႆႈ သဵၼ်ႈတၢင်းလႃႈသဵဝ်ႈ သီႇပေႃႉၼၼ်ႉ တင်းမူတ်းၼႆၶႃႈ။ ယွၼ်ႉပိူဝ်ႈၶႄႇၶဝ်ၵႄႈၵၢင်ၶပ်းၶိုင်ပၼ်လႄႈ သိုၵ်းၵူဝ်းၵၢင်ႉ ၸင်ႇလႆႈၶိုၼ်းဢဝ် ဢွင်ႈတီႈၸိူဝ်းၼႂ်းဝဵင်းလႃႈသဵဝ်ႈ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼၼ်ႉ ၶိုၼ်းမွပ်ႈဢၢပ်ႈပၼ်ၶိုၼ်း ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈၵႂႃႇ မိူဝ်ႈလိူၼ်ဢေႇပရႄႇၼၼ်ႉယူႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉလႄႈ တင်းၶွင်ႇသီႇသိုၵ်းမၢၼ်ႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၶိုၼ်း ဝၢႆးသေသိုၵ်းမၢၼ်ႈ ၵိုတ်းတိုၵ်းၵၼ်တင်း TNLA ယဝ်ႉၼႆၶႃႈ။ သိုၵ်းမၢၼ်ႈၼႆႉ တဵၵ်းၸႂ်ႉႁႂ်ႈသိုၵ်းၵူဝ်းၵၢင်ႉ MNDAA ထွႆထွၼ်သိုၵ်းဢွၵ်ႇၸွမ်းသဵၼ်ႈတၢင်းလႃႈသဵဝ်ႈလႄႈ သီႇပေႃႉၼႆၼေႃႈ။ ၵွပ်ႈပိူဝ်ႈသိုၵ်းမၢၼ်ႈၶဝ် သိမ်းလႆႈသီႇပေႃႉယဝ်ႉလႄႈ ၶဝ်ၶႂ်ႈသဵၼ်ႈတၢင်းၼႆႉ လတ်းၽၢၼ်ႇၵႂႃႇမႃး ယူႇပႃႈတႂ်ႈၵုမ်းၵမ်ၶဝ်ၼႆၵေႃႈ ဝႃႈလႆႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းသိုၵ်း PDF SR 12 ၵေႃႉပၢႆ ၶဝ်ႈႁူမ်ႈတပ်ႉသိုၵ်းတႆးလႅင် SNA တီႈဝၢၼ်ႈမွၵ်ႇၼႆၶႃႈ။ ၼႂ်းဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇၼႆႉ မီးၵူၼ်းသိုၵ်းတပ်ႉသိုၵ်း SR တႃႇ PDF သွင်ၵေႃႉၼႆၶႃႈၼေႃႈ လၵ်ႉပၢႆႈၶဝ်ႈႁူမ်ႈၸွမ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တပ်ႉၸုမ်း 614 ၼႂ်းၸႄႈဝဵင်းဝၢၼ်ႈမွၵ်ႇ တိူင်းၸႄႈၵႅင်းပွတ်းၼိူဝ်ၼၼ်ႉထႅင်ႈၼႆၶႃႈ။ လႆႈႁူႉဝႃႈ ၵူၼ်းၸိူဝ်း PDF သွင်ၵေႃႉၼႆႉ လႆႈၵပ်းသိုပ်ႇၸူးတီႈတပ်ႉပၢင်သဝ်းသိုၵ်း ဢၼ်မီးတီႈဝၢၼ်ႈၵျွင်ႇလႄႇ ၸႄႈဝဵင်းဝၢၼ်ႈမွၵ်ႇၼၼ်ႉ ဢွၼ်တၢင်းသေလႄႈ ၶဝ်သွင်ၵေႃႉ ဢဝ်ပႃးတင်းၶိူင်ႈၵွင်ႈၵၢင်ႇသေ ႁွတ်ႈၽႅဝ်မႃး ၶဝ်ႈႁူမ်ႈႁွမ်းတပ်ႉသိုၵ်းတႆးလႅင် SNA ၼႆၶႃႈ။ သိုၵ်း SR 10 PDF သွင်ၵေႃႉ ဢၼ်လုၵ်ႉတီႈၼႂ်းၸုမ်းၶဝ်သေလႄႈ ဢွၵ်ႇပၢႆႈမႃးၸူးတီႈတပ်ႉသိုၵ်းတႆးလႅင် SNA ၼၼ်ႉ ယူႇတီႈ SNA တပ်ႉၸုမ်း 614 ၵေႃႈ လႆႈတွၼ်ႈပၼ်ၶိူင်ႈၸႂ်ႉၶူဝ်းတိုဝ်းလႄႈ သူးငိုၼ်းၼႆၼေႃႈ ယုၵ်ႉယွင်ႈၼမ်ႉၸႂ်တင်းသွင်ၵေႃႉ ၸွမ်းၼင်ႇပိူင်ၵၢၼ်တပ်ႉသိုၵ်းမီးဝႆႉၼၼ်ႉၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ 2025 ပူၼ်ႉမႃးၼႆႉၵေႃႈ တပ်ႉသိုၵ်း PDF တႃႇသၢမ်ၵေႃႉ ပၢႆႈၶဝ်ႈမႃးႁူမ်ႈႁွမ်းတပ်ႉသိုၵ်းတႆးလႅင် SNA တပ်ႉၽႄ 2 တပ်ႉၵွင် 15 တပ်ႉၸုမ်း 614 သေလႄႈ လႆႈတွၼ်ႈသူးငိုၼ်းလႄႈ ၶိူင်ႈၸႂ်ႉၶူဝ်းတိုဝ်း လၢႆလၢႆလွင်ႈမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈ တၢင်းၽၢႆႇ PDF ၼႆႉ လႆႈပၢႆႈၶဝ်ႈၸူး တပ်ႉသိုၵ်းတႆးလႅင် SNA ၶႃႈ တႃႇသွင်ၵေႃႉၼႆၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း ႁပ်ႉပၢင်းပပ်ႉထမ်း ပိတၵၢတ်ႈၽၢႆႇတႆး ႁွတ်ႈထိုင်ဝႆႉတီႈလွႆတႆးလႅင်းယဝ်ႉၼႆၶႃႈ။ ၼႂ်းဝၼ်းထီႉ 15 လိူၼ်ၼူဝ်ႇဝႅမ်ႇပႃႇ 2025 ယၢမ်းဝၢႆးဝၼ်း 2 မူင်း 30 မိၼိတ်ႉၼႆၼေႃႈ ပဵၼ်ၸွမ်သိုၵ်းလူင် ၸဝ်ႈယွတ်ႈသိုၵ်းၼႆၶႃႈ ႁူဝ်ပဝ်ႈလူင်ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆၼေႃႈ လႆႈသိုပ်ႇပၢင်းဢဝ်မႃး ပပ်ႉထမ်းပိတၵၢတ်ႈ သတ်ႉသယၼႆႉ ဢွၵ်ႇသဵင်ၽၢႆႇတႆး ဢၼ်တူၵ်းဢဝ်တီႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၸိုင်ႈထႆး တူၼ်ထီႉ 10 မွပ်ႈဢၢပ်ႈမႃးၼၼ်ႉသေလႄႈ ၵေႃႉပဵၼ်ဢႃႇၸၢၼ်ႇ သုရထတ်ႉ ၶျသုရူဝ်း ပုၼ်ႇၼၵ်ႉ ၼႆႉၼေႃႈ ယၢမ်းလဵဝ်ၼႆႉ ပဵၼ်ရႁၢၼ်းလႄႈ ဢႃႇၸၢၼ်ႇ ၽြႃးၶူးသင်ၶရၵ်ႉ ၵူမ်းသၼ် ၶျႃႉၼသႃႇၽူဝ်း ၽူႈၵိူဝ်းၵုမ် မူႇလၼိထိ ၽိုၼ်ထမ်းပိတၵၢတ်ႈ ၵူႈမိူင်းမိူင်း ၶိုၼ်းယုၵ်ႉယွင်ႈမွပ်ႈပၼ် ၼႂ်းမိုဝ်းၸွမ်သိုၵ်းလူင် ၸဝ်ႈယွတ်ႈသိုၵ်း တီႈဝတ်ႉၼၢတ်ႈၵျႃႇလထမ်း ဝဵင်းပႃႇပဝ်ႉ ၵဵင်းႁၢႆး ၼႆၶႃႈ။ မိူဝ်ႈၼႂ်းဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ 2025 ၼၼ်ႉ ယၢမ်းလဵဝ်ၼႆႉ ႁွတ်ႈၽဵဝ်ႈဝႆႉတီႈလွႆတႆးလႅင်း ၼႆၶႃႈ။ ယူႇတီႈၸဝ်ႈသိုၵ်းလူင်ၶိူဝ်းလၢဝ် ၼႆၶႃႈၼေႃႈ ပဵၼ်ၽူႈၸတ်းၵၢၼ် ဢုပ်ႉပိူင်ႇငဝ်ႈၸိုင်ႈ လႆႈဢွၼ်ႁူဝ် ပေႃႈမႄႈၵူၼ်းမိူင်း ၵူၼ်းသိုၵ်း ၵူႈႁွင်ႈၵၢၼ် ဢိၵ်ႇပႃးတင်း လုၵ်ႈႁဵၼ်း ႁူင်းႁဵၼ်းၸိူဝ်ႉၸၢတ်ႈ ၵူႈၸၼ်ႉၸၼ်ႉသေလႄႈ ပႂ်ႉႁပ်ႉတွၼ်ႈ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႄႈ ပႂ်ႉပၢင်းႁပ်ႉဢဝ် ပႃးပပ်ႉလိၵ်ႈပိတၵၢတ်ႈ သတ်ႉသယ ဢွၵ်ႇသဵင်ၽႃႇသႃႇၽၢႆႇတႆး ဢွင်ႈတီႈတၢင်းၶဝ်ႈလွႆတႆးလႅင်းၼၼ်ႉယူႇ ၼႆၶႃႈ။ ပပ်ႉပိတၵၢတ်ႈၼႆႉ မိူဝ်ႈလဵဝ်ၼႆႉ သိုပ်ႇပၢင်းႁွတ်ႈထိုင် ဢွင်ႈတီႈဝတ်ႉလႅင်းႁၢၼ်တႆးယဝ်ႉသေလႄႈ ယူႇတီႈၽူႈယႂ်ႇၵူၼ်းလူင် RCSS/SSA ၶဝ် ဢိၵ်ႇပႃးတင်း သင်ၶၸဝ်ႈ ပေႃႈမႄႈၵူၼ်းမိူင်း ၵေႃႉသိုၵ်းၵေႃႉႁၢၼ် လႆႈႁူမ်ႈၵၼ်လူႇတၢၼ်းယၢတ်ႇၼမ်ႉ ယဝ်ႉတူဝ်ႈၵႂႃႇလီငၢမ်း ၼႆၶႃႈ။ ပပ်ႉပိတၵၢတ်ႈၽၢႆႇတႆးၼႆႉ ၼႆၶႃႈၼေႃႈ ယူႇတီႈမူႇလၼိထိ ၽိုၼ်ထမ်းပိတၵၢတ်ႈ ၵူႈမိူင်းမိူင်း ဢွၼ်ႁူဝ်ၸတ်းႁဵတ်းလႄႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းထႆး တူၼ်ထီႉ 10 လႆႈဢွၼ်ႁူဝ်ႁဵတ်းသၢင်ႈ တႃႇတေပဵၼ်မႃး ပပ်ႉပိတၵၢတ်ႈ သတ်ႉသယ ဢွၵ်ႇသဵင်ၽၢႆႇတႆး လႆႈမွပ်ႈဢၢပ်ႈမႃး တႃႇပိုၼ်ၽႄႈၼႂ်းမိူင်းတႆး ႁူမ်ႈပႃးတင်းတႆးၵူႈၶိူဝ်းၶိူဝ်း ၼႂ်းလုမ်ႈၾႃႉတင်းမူတ်း ၵဝ်ႈၽႃႇသႃႇ ၼႆၶႃႈ။ ပပ်ႉထမ်းပိတၵၢတ်ႈၼႆႉ လုၵ်ႉဢဝ်တီႈၽႃႇသႃႇထႆး လႆႈပိၼ်ႇတႅမ်ႈပဵၼ် ၵဝ်ႈၽႃႇသႃႇ ၼႆၼေႃႈ။ ၽၢႆႇၽႃႇသႃႇတႆးၸမ်ႉ ဢႃႇၸၢၼ်ႇပိုၼ်းၶမ်း ၽယၵ်ႉဝူင်း လႄႈတင်း ၽူႈၸွႆႈၸၢႆးၼုမ်ႇမိူင်း ဢဝ်ပုၼ်ႈၽွၼ်းပိၼ်ႇတႅမ်ႈမႃး ပႃးတင်းၽႃႇသႃႇမိူင်းယွၼ်း ၸိူဝ်းၼႆႉ ယိူင်းဢၢၼ်း ႁႂ်ႈၶိူဝ်းတႆးတင်းၵဝ်ႈၽႃႇသႃႇ မိူၼ်ၼင်ႇ ထႆး၊ တႆးလူင်၊ တႆးၽႃႇၵေး၊ တႆးၶမ်းတီႈ ၼႂ်းမိူင်းဢိၼ်းတီးယႃး ၼႆၼေႃႈ၊ ယဝ်ႉၵေႃႈ တႆးယွၼ်း ၼႂ်းမိူင်းထႆး၊ လၢဝ်း၊ ယဝ်ႉၵေႃႈ တႆးၶိုၼ် ၼႂ်းဝဵင်းၵဵင်းတုင်၊ တႆးလိုဝ်ႉ ၼႂ်းသိပ်းသွင်ပၼ်းၼႃး၊ တႆးဢၼ်မီးၼႂ်းမိူင်းဝႅတ်ႉၼၢမ်း လႄႈ ဢင်းၵိတ်ႉ ၸိူဝ်းၼႆႉ တႃႇတေၵႂႃႇသိုပ်ႇပိုၼ်ၽႄႈ မွပ်ႈဢၢပ်ႈပၼ် ၼႂ်းမိုဝ်းၶိူဝ်းတႆးၵူႈၶိူဝ်းၶိူဝ်း။ တႆးၵူႈၶိူဝ်းၶိူဝ်းၼၼ်ႉ ယူႇတီႈၸုမ်းမူႇလၼိထိ ၽိုၼ်ထမ်းပိတၵၢတ်ႈ ၵူႈမိူင်းမိူင်း လႆႈလိူၵ်ႈဢဝ် ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပဵၼ်တူဝ်တႅၼ်းသေလႄႈ မွပ်ႈဢၢပ်ႈပၼ် တႆးၵူႈမိူင်းမိူင်း ၼႂ်းလုမ်ႈၾႃႉၵႂႃႇ ၼႆၶႃႈ။ တႃႇတေပိၼ်ႇမႃးပဵၼ်ၽၢႆႇတႆးၼႆႉ လႆႈၸႂ်ႉၶၢဝ်းတၢင်းႁိုင် 9 ပီ တႄႇမႃးၼႂ်းပီ 2014 မႃး။ ၽွင်းၼၼ်ႉ ၼႆၶႃႈၼေႃႈ ၵေႃႉပဵၼ်လုၵ်ႈယိင်း ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၸိုင်ႈထႆး တူၼ်ထီႉ 10 ၵေႃႉမွပ်ႈဢၢပ်ႈထိုင် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း တႃႇတေမႃးပိၼ်ႇတႅမ်ႈပိုၼ်ၽႄႈ ပဵၼ်ၽၢႆႇတႆး ၼႆၶႃႈ။ မိူဝ်ႈပူၼ်ႉမႃး ၼႂ်းပီ 2017 ၼၼ်ႉၵေႃႈ တီႈငဝ်ႈၸိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး လွႆတႆးလႅင်း လႆႈႁပ်ႉပၢင်းပပ်ႉထမ်းပိတၵၢတ်ႈ ပွၵ်ႈၼိုင်ႈ။ မိူဝ်ႈၼၼ်ႉ မီးၽၢႆႇပႃႇလိ 41 ပပ်ႉ လႄႈ ထွႆႈၵႂၢမ်းၽႄတႆး 45 ပပ်ႉ ပဵၼ်တႆးလၢၼ်ႉၼႃး ဢၼ်ႁွတ်ႈၵႂႃႇၼႂ်းမိူင်းတႆး ပွၵ်ႈၵမ်းဢွၼ်တၢင်းသုတ်း ၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၼႆၶႃႈၼေႃႈ တၢင်းၽၢႆႇတပ်ႉသိုၵ်း RCSS ၶဝ် ၼႆၶႃႈ လႆႈပၢင်းဢဝ်ပပ်ႉထမ်းပိတၵၢတ်ႈ ၼႆၼေႃႈ ဢၼ်တၢင်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း မွပ်ႈဢၢပ်ႈမႃးၼၼ်ႉ ၼႆၶႃႈ။ ၵမ်းၼႆႉ ပိၼ်ႇမႃးပဵၼ်ၽၢႆႇတႆးယဝ်ႉ ၼႆၶႃႈၼေႃႈ တေသိုပ်ႇပိုၼ်ၽႄႈၵႂႃႇ ၼႆၶႃႈ။ တေသိုပ်ႇပိုၼ်ၽႄႈၵႂႃႇၼႆႉ ဢမ်ႇၵႃးတီႈၼႂ်းမိူင်းတႆးၵူၺ်း ၼႆၶႃႈၼေႃႈ တေမီး တႆးဢၼ်ယူႇၼႂ်းမိူင်းဢိၼ်းတီးယႃး ၼႂ်းမိူင်းဝႅတ်ႉၼၢမ်း လႄႈ ထႅင်ႈလၢႆၸိုင်ႈမိူင်းၼၼ်ႉၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။